ၶၢဝ်ႇ ၵူၼ်းဝဵင်းၵုၼ်လူင် သၢၼ်ၶတ်းသိုၵ်းၵူဝ်းၵၢင်ႉ ၶုတ်းၶမ်းၸွမ်းသၢပ်ႇၼမ်ႉၶူင်း ဝႃႈၼႆၶႃႈ။ မႂ်ႇသုင်ထိုင် ပီႈၼွင်ႉႁဝ်းၶဝ် ၸိူဝ်းမႃးႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်း ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇ ၼႂ်းဝၼ်းထီႉ 25 3 လိူၼ် ပီ 2025 ၼႆၶႃႈဢေႃႈ။ ဢေႃႈၶႃႈ တီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း ၵူၼ်းဝဵင်းၵုၼ်လူင် သၢၼ်ၶတ်းသိုၵ်းၵူဝ်းၵၢင်ႉ ၶုတ်းၶမ်းၸွမ်းသၢပ်ႇၼမ်ႉၶူင်း ဝႃႈၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ သိုၵ်းၵူဝ်းၵၢင်ႉ ၶိုင်ၵႂႃႇၶုတ်းၶမ်းၸွမ်းသၢပ်ႇၼမ်ႉၶူင်း ႁိမ်းဝၢၼ်ႈႁူဝ်လီႈ ၼႂ်းၸႄႈဝဵင်းၵုၼ်လူင် ၸိုင်ႈတႆးပွတ်းႁွင်ႇ ၼႂ်းၼႃႈတီႈသိုၵ်းၵူဝ်းၵၢင်ႉ ၵုမ်းၵမ်ဝႆႉၸူဝ်ႈၶၢဝ်းၼၼ်ႉ ၵူၼ်းဝၢၼ်ႈႁူဝ်လီႈ ဢမ်ႇၽွမ်ႉၸွမ်းသေ ႁူမ်ႈၵၼ်သၢၼ်ၶတ်းၵႂႃႇ မိူဝ်ႈၼႂ်းလိူၼ်မၢတ်ႉၶျ် ပီ 2025 ၼႆႉ ဝႃႈၼႆ။ ဢွင်ႈတီႈသိုၵ်းၵူဝ်းၵၢင်ႉ တေၶုတ်းၶမ်းႁိမ်းသၢပ်ႇၼမ်ႉၶူင်းၼႆႉ ပဵၼ်ဢွင်ႈတီႈၵႄႈၼမ်ႉလၢႆၵႄႈမႃးၶွႆႈၵၼ်သေ ပဵၼ်ဢွင်ႈတီႈၵူၼ်းမိူင်းလၢႆလၢႆတီႈ သူင်ႇၵၼ်ၵႂႃႇဢႅဝ်ႇယဵမ်ႈလႄႈ ၵူၼ်းၼႂ်းပိုၼ်ႉတီႈ ၵူဝ်တၢင်းႁၢင်ႈလီသၽႃႇဝလူႉၵွႆ။ ၽၢႆႇၼိုင်ႈၵေႃႈ ၵႄႈၼမ်ႉၶူင်းသၢႆၼႆႉ လမ်ႇလွင်ႈတႃႇၵူၼ်းမိူင်းၼႂ်းပိုၼ်ႉတီႈလႄႈ ၵွပ်ႈၼႆ ၸင်ႇႁူမ်ႈၵၼ်သၢၼ်ၶတ်းၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈၼင်ႇၼႆ။ မိူဝ်ႈတႄႇမၼ်း ၶဝ်ဝႃႈတေမႃးသေၶမ်းၼႂ်းၼမ်ႉၶူင်းၼႆႁေ လၢၵ်ႈၶိူင်ႈၸၢၵ်ႈလူင်မႃးတမ်းၼၼ်ႉၼႃႇ။ ၵွပ်ႈၼႆ ႁဝ်းၶႃႈၵူၼ်းဝၢၼ်ႈတင်းၵွၼ်းဢိူင်ႇၶဝ် ၸင်ႇႁူမ်ႈၵၼ်လူင်းလၢႆးမိုဝ်းၼႂ်းၽိူၼ်လိၵ်ႈႁေ သၢၼ်ၶတ်းၼၼ်ႉၼႃႇ ဝႃႈၼႆ။ ယွၼ်ႉၵူၼ်းမိူင်းႁူမ်ႈၵၼ်သၢၼ်ၶတ်းလႄႈ ၽၢႆႇသိုၵ်းၵူဝ်းၵၢင်ႉၶဝ် လႆႈၵိုတ်းယင်ႉၶူင်းၵၢၼ်ၶုတ်းၶမ်းၵႂႃႇၼႆယဝ်ႉ။ လႆႈႁူႉဝႃႈ ႁိမ်းၽင်ႇၼမ်ႉၶူင်း တီႈၼမ်ႉၵႄႈၶွႆႈမိတ်ႈသူင်ႇၼၼ်ႉ မီးဝၢၼ်ႈၵူၼ်းဝႆႉလၢႆလၢႆဝၢၼ်ႈ။ သင်ၽၢႆႇသိုၵ်းၵူဝ်းၵၢင်ႉၶဝ် ၵႂႃႇႁဵတ်းၵၢၼ်ၶုတ်းၶမ်းတီႈၼၼ်ႈတႄႉၸိုင် ၼမ်ႉၼၼ်ႉတေဢမ်ႇမီးလွင်ႈသႅၼ်သႂ်လႄႈ ၵူၼ်းမိူင်းၸိူဝ်းယူႇႁိမ်းၼၼ်ႉ တေယၢပ်ႇၽိုတ်ႇလွင်ႈၼမ်ႉၵိၼ်ၼမ်ႉၸႂ်ႉ။ လိူဝ်ၼၼ်ႉ ၵႆႉမီးလုၵ်ႈဢွၼ်ႇၸွမ်းမူႇဝၢၼ်ႈၼၼ်ႉ ၵႂႃႇလဵၼ်ႈၼမ်ႉလႄႈ ၸၢင်ႈမီးၽေးၶဵၼ်တႃႇလုၵ်ႈဢွၼ်ႇၸိူဝ်းဢၼ်ယူႇသဝ်းႁိမ်းၼၼ်ႉထႅင်ႈ ဝႃႈၼႆ။ ၸႄႈဝဵင်းၵုၼ်လူင်ၼႆႉ သိုၵ်းၵူဝ်းၵၢင်ႉယိုတ်းဢဝ်လႆႈ မိူဝ်ႈၽႅၼ်ယၢၼ်ႇသိုၵ်း 1027 ပွၵ်ႈၵမ်းၼိုင်ႈၼၼ်ႉသေ တႄႇၵုမ်းၵမ်မႃး ၶၢဝ်းတၢင်းႁိုင်ပီပၢႆယဝ်ႉ ဝႃႈၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ၽူၺ်းၼုမ်ႇ ၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၵူၼ်းဝဵင်းၵုၼ်လူင် သၢၼ်ၶတ်းသိုၵ်းၵူဝ်းၵၢင်ႉ ၶုတ်းၶမ်းၸွမ်းသၢပ်ႇၼမ်ႉၶူင်းၼႆၶႃႈ။ ဢေႃႈၶႃႈ ၸွမ်းၼင်ႇၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ တွၼ်ႈၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်းတင်းသဵင်ႈ ၵူႈၵေႃႉၵူႈၵူၼ်းယူႇၶႃႈ။ မႂ်ႇသုင်ၶႃႈ။